ၵူၼ်းႁဵတ်းၵၢၼ်သမ်ႉမီးဝႃႈ။ ၵူၼ်းႁဵတ်းၵၢၼ်သမ်ႉႁဵတ်းသင်။ ၵူၼ်းႁဵတ်းၵၢၼ်သမ်ႉမီးၼႆႉ ၸိူင်ႉႁိုဝ်လႃႇ၊ ပေႃးဢမ်ႇမီးငိုၼ်းမႃး ပေႃးၼႆ ၶဝ်မႃးႁၢင်ႈၶိူင်ႈႁေ ၼုင်ႈၶူဝ်းၶဝ်ႁေ ၵႂႃႇပႂ်ႉၸွမ်းတၢင်းဢႃႈ။ ႁၼ်ပိူၼ်ႈၶီႇလူတ်ႉၶိူင်ႈမႃး ဢမ်ႇပႃးမၢၵ်ႇႁူ ပေႃးၼႆ ပဝ်ႇပရိတ်ႉ ဢၢႆႈ ဢဝ်မႃး ႁဵတ်းၼႆဝႃႈၼႆ။ ၸွင်ႇမီးႁႃႉ ဢမ်ႇမီး။ ၸဝ်ႈၵၢင်းသိူဝ်ဝႃႈၵေႃႈ ဢၼ်ၵွၼ်ႇၼႆႉၵေႃႈ ၽႂ်ဝႃႈ ၵူၼ်းႁဵတ်းၵၢၼ်သမ်ႉမီး၊ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈဝႃႈ။ ၵႃႈၶႂ်ႈမေႃလၢတ်ႈၵႂၢမ်းဢႃႈ ၽွင်းၼၼ်ႉၼႆႉ ပေႃးဢမ်ႇပႆႇပၼ်ငိုၼ်းၶဝ် တိုၼ်းဝႃႈ ၵႂၢမ်းႁဝ်းၼႆႉ မၼ်းဝၢၼ်ႁူၼႆဝႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈ။ ဢၢႆႈငိူဝ်ႈသိူၼ်ႈပဵၼ်လီဝႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈပဵၼ်လီၼႆႉ ၸိူင်ႉႁိုဝ်လႃႇၼႆ ၶဝ်မႃးပၼ်ၶၢႆယႃႈၵေႃႈၶၢႆ၊ ၶဝ်မႃးပၼ်ၶၢႆလဝ်ႈၵေႃႈၶၢႆ၊ ၶဝ်ႁႂ်ႈႁဝ်းပေႉၵိၼ် ၵူၼ်းႁဝ်းၵေႃႈ ႁဝ်းပေႉၵိၼ်ႁေ။ ပေႃးပဵၼ်ၸိူင်ႉၼၼ်ၼႆ ၵူၼ်းၵေႃႉၼၼ်ႉ ၼႃႈႁိူၼ်းဢၼ်ၼၼ်ႉ ၶဝ်တိုၼ်းႁဵတ်းသင် ပၼ်သႃႇၸႂ် ပၼ်သိူဝ်းၸႂ် ပၼ်ၵတ်းယဵၼ်ၸႂ် ပူႇပႅၼ်ႈၵမ်းလဵဝ် ၾရီးၵမ်းလဵဝ် ဢၼ်ၼႆႉၼႃႇ။ တႄႇဝႃႈ ႁဝ်းမႃးတူၺ်းမိူဝ်ႈလဵဝ်ၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ၊ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈဢႃႈ။ ဢၢႆႈငိူဝ်ႈသိူၼ်ႈပဵၼ်လီ၊ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇဝႃႈ။ ဢမ်ႇၵူဝ်ၾႃႉၽီႁင်းမိူဝ်ႈလဵဝ်။ ၵၢင်ၶမ်ႈၵၢင်ၶိုၼ်း ၶဝ်ၵႂႃႇ၊ ၶဝ်မိူဝ်ႈၶဝ်ၵႂႃႇၵၢင်ဝၼ်း မၼ်းၵႂႃႇလွတ်ႈလႅဝ်းလူး။ ဢၼ်ပိူၼ်ႈၵႃႉၶိူင်ႈၵႃႉယႃႈၼႆႉၼႃႇ မၼ်းၵႃႈတေလႆႈၵႂႃႇၵၢင်ၶမ်ႈၵၢင်ၶိုၼ်းၼၼ်ႉၼႃႇ။ ၸွင်ႇမီးႁႃႉ ဢမ်ႇမီး။ ဢမ်ႇၵူဝ်ၾႃႉၵူဝ်ၽီႁင်း ၵႂႃႇတႄႉတႄႉၵေႃႈ။ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇ၊ ၽူႈဢုပ်ႉပိူင်ႇလႅၼ်ငိုၼ်းၼႆဝႃႈ။ ၽူႈဢုပ်ႉပိူင်ႇႁဵတ်းသင်၊ လႅၼ်ငိုၼ်းဝႃႈ။ ပေႃးပိူၼ်ႈဝႃႈ ၼႃႈဝၢၼ်ႈသူၼႆႉ တူၵ်းၼိုင်ႈႁိူၼ်းၵႃႈၼႆႉဢေႃႈၼႆ ပိူၼ်ႈဝႃႈ 5,000 ၶဝ်ၵေႃႈ ပတ်းႁဵတ်း 6,000 ၵမ်းဢႃႈ။ မဵဝ်းၼၼ်ႉဝႃႈ။ ၸိုဝ်ႈဢမ်ႇၸႂ်ႈတႄႉၵေႃႈ ဢမ်ႇႁူႉၼႆၵေႃႈ ၸဝ်ႈၵၢင်းသိူဝ်ဝႃႈဝႆႉလူး။ ၽူႈဢုပ်ႉပိူင်ႇလႅၼ်ငိုၼ်း ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းဝႃႈ။ ၵၢင်ဝၼ်းဢဝ်ႁဵတ်းသင်၊ ႁဵတ်းသင်လႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းလႃႇၼႆ ဝူၼ်ႉတူၺ်းလႄႈ ၵူၼ်းဢဵၼ်ၵေႃႉသြႃႇမႃႉၶဝ်ၼႆႉ ၶဝ်ဢမ်ႇၼွၼ်း။ ၸွင်ႇၼွၼ်းၼႃႇ၊ ၼွၼ်းလူင်။ ၵၢင်ၶမ်ႈၵၢင်ၶိုၼ်းမႃး ပေႃးဝႃႈၶဝ်မႃးၵိၼ်ယႃႈမႃႉၶဝ် ပေႃးၼႆ မီးတႃၼွၼ်းဢဝ်ၼႃႇ ၵမ်းၼႆႉ။ မီးတႃၼွၼ်း ပေႃးၼႆ ၵၢင်ၶမ်ႈၼႆႉ ဢမ်ႇၶႂ်ႈၼွၼ်း ၵမ်းၵႂႃႇႁႃလႄႇ ၵလိုၵ်ႉၵလႃႉ တၢင်းတၢင်းႁေ ၵမ်းၵႂႃႇႁႃတေႃႇ ၵႂႃႇႁႃလွင်းႁေ ႁဵတ်းၼႆ ႁူဝ် ၽႃႉပၢင်ႇမိူင်းလႅင်းမႃးယဝ်ႉ ၵမ်းၼႆႉ မႃးတၢႆဢဝ်ၼႃႇ။ ပေႃးမႃးတၢႆ ၵမ်းၼႆႉ ငဝ် ငဝ် ငဝ်ၼႃႇ ႁဵတ်းၵႆႇၵႃႇလႃႉ ငဝ် ၵမ်းၼႆႉလႄႈ။ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႆ ၵၢင်ဝၼ်းမၼ်းၼွၼ်းပႅတ်ႈ တင်းဝၼ်းတင်းဝၼ်း ၸွင်ႇမီးဢမ်ႇမီး။ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်း မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈဝႃႈ။ ႁဵတ်းႁိုဝ်လႄႈဝႃႈ မၢပ်ႇဢဝ်ငိုၼ်း မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈလႃႇၼႆ မၢင်ၸိူဝ်းၼႆႉ ပိူၼ်ႈလႅၼ် ပိူၼ်ႈမႃးႁဵတ်းသူႉၸေးႁေ ပိူၼ်ႈလႅၼ်ၵႂႃႇ လၢႆႁဵင်သႅၼ် လၢႆပၢၵ်ႇသႅၼ် ဢမ်ႇမီးဢႃႈ။ မၢင်ၸိူဝ်းႁၢမ်ႈဢွင်ႈတီႈလိၼ်ႁဝ်း ယႃႇယႃႇ ပိူၼ်ႈမႃးဢဝ်ၵႂႃႇပိူင်ပိူင် ဢမ်ႇမီးဢႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈၼႆၵေႃႈ ၸွင်ႇယၢမ်ႈႁၼ် ၸွင်ႇမႅၼ်ႈ။ ၸဝ်ႈၵၢင်းသိူဝ်ဝႃႈ မၼ်းမႅၼ်ႈၼႃႇၼေႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်၊ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈၼႆႉ ၸိူင်ႉႁိုဝ်လႃႇ မၼ်းဢမ်ႇႁူႉ။ လုၵ်ႈဝၢၼ်ႈၵူၼ်းသူၼ်မၼ်း ပိူၼ်ႈပေႉၵိၼ်ၸိူင်ႉႁိုဝ် ပိူၼ်ႈလူလၢႆဢဝ်တၢႆၸိူင်ႉႁိုဝ် မၼ်းဢမ်ႇႁူႉ။ ၵေႃႈယဝ်ႉလႄႈ ၵၢမ်ႇၶဝ် သင်ၵေႃႈၼႄးသႂ်ႇၵၢမ်ႇ သင်ၵေႃႈၼႄးသႂ်ႇၵၢမ်ႇႁႂ်ႈၼႆႉ တႃႇတေပူၼ်ႉလႆႈၼႆႉ မေႃၵႅမ်ႇ။ ၵွပ်ႈပိူဝ်ႈၼႆ မဵဝ်းၼႆႉၵေႃႈ မေႃၸၢင်ႈမီးႁႃႉ မေႃၸၢင်ႈမီးဢႃႈ။